ပိူၼ်ႈလႆႈဢွၼ်ၵၼ်ႁဵတ်းၵၢၼ်ႁဵတ်းငၢၼ်း ၽၢင်မိူင်းၵၼ်ၼေႃႈ ၶႃႈလႆႈၵႂႃႇမႃးထၢႆႇဝီႇတီႇဢူဝ်ႇပိူၼ်ႈၵူၺ်းၶႃႈၼေႃႈ။ မိူဝ်ႈၼႆႉ ၵူၼ်းမႃးပၼ်ႁႅင်းၼႂ်းလၢၼ်ႉၵေႃႈ ၼမ်တႄႉၼမ်ဝႃႈၶႃႈၼေႃႈ ပီႈၼွင်ႉၶဝ်။ ဢၼ်ၼႆႉတေပဵၼ်ၼႃႈၵွင်ႈတႃၶႃႈၼေႃႈ။ ဢၼ်ၼႆႉတႄႉတေပဵၼ်တၢင်းၼႂ်းသွင်ၾႆးၶႃႈၼေႃႈ။ ၼႂ်းသွင်ၾႆး ပဵၼ်မိူင်းၶဝ်ႈမိူင်းၽၵ်းၵေႃႈ မီးတင်းၼမ်ၶႃႈၼေႃႈ။ ၵူၼ်းႁဵတ်းၵၢၼ်မီးတင်းၼမ်ၶႃႈၼေႃႈ။ ၼႆႉတႄႉတေပဵၼ်ႁၵ်းၵိၼ်ၶႃႈၼေႃႈ။ ႁၵ်းၵိၼ်ၵေႃႈ ၶၢႆဝႆႉၵူႈၸိူဝ်ႉၸိူဝ်ႉၼၼ်ႉၶႃႈၼေႃႈ။ ႁၵ်းၵိၼ်ၵေႃႈ ၼမ်တႄႉၼမ်ဝႃႈၶႃႈၼေႃႈ။ ယဝ်ႉၵေႃႈ ၶၢႆတင်းပႃၶဝ် ၵုင်ႈၶဝ် ပူၶဝ် ၸိူဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ လုၵ်ႈၶႃႉၶဝ် ၶႂ်ႈၵိၼ်ၼၼ်ႉၶႃႈၼေႃႈ တေလႆႈႁဵတ်းပၼ်ၶႃႈၼေႃႈ။ ၼႆႉတႄႉတေပဵၼ် ၵူၼ်းမႃးပၼ်ႁႅင်းၼႂ်းလၢၼ်ႉၶႃႈၼေႃႈ။ ၵေႃႈတေပဵၼ်ၶႄႇၵမ်ႈၼမ်ၼမ်ၶႃႈၼေႃႈ။ ၼႆႉတေပဵၼ်ၽူႈယၼ်ၵူၼ်းႁဵတ်းတၢင်းၼႃႈၶႃႈၼေႃႈ။ ဢၼ်ၼႆႉၶႃႈၼႃႈ လုၵ်ႈၶႃႉၶဝ်ၶႃႈၼေႃႈ၊ လုၵ်ႈၶႃႉၶဝ်ၵေႃႈ မႃးၵိၼ်ၼမ်တႄႉၼမ်ဝႃႈၶႃႈၼေႃႈ ဝၼ်းၼႆႉ။ ၼႆႉတေပဵၼ်ၵူၼ်းမႃးပၼ်ႁႅင်းၶႃႈၼေႃႈ၊ ၼႆႉတေပဵၼ်ၽူႈယၼ်ၶႃႈၼေႃႈ၊ ၽူႈယၼ်ၵူၼ်းပႂ်ႉလုၵ်ႈၶႃႉၼၼ်ႉၶႃႈၼေႃႈ။ ဢၼ်ၼႆႉတေပဵၼ်ၵူၼ်းပႂ်ႉၵွင်ႈတႃၶဝ်ၶႃႈၼေႃႈ။ ၵူၼ်းမႃးပၼ်ႁႅင်းၵေႃႈ ၼမ်တူဝ်ၸႂ်ၶႃႈ ပီႈၼွင်ႉၶဝ်။ ၼႆႉတေပဵၼ်ၵူၼ်းပႂ်ႉၵွင်ႈတႃၼေႃႈ။ ၼႆႉတေပဵၼ်တၢင်းၼွၵ်ႈၶႃႈၼေႃႈ၊ မိူဝ်ႈၽွင်းပိူၼ်ႈမႃးသင်ႇၵိၼ်ၼၼ်ႉၶႃႈၼေႃႈ၊ ပိူၼ်ႈၵေႃႈတေလႆႈပႂ်ႉဝႆႉၼၼ်ႉၶႃႈၼေႃႈ။ ၵူၼ်းမႃးၵေႃႈ ၼမ်တႄႉၼမ်ဝႃႈၶႃႈ ပီႈၼွင်ႉၶဝ်ဝႃႈ။ ၼႆၶႃႈၼေႃႈ။